မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ မိူဝ်ႈၼႆႉၶႃႈ မီးဢပုမ်ႇသွၼ်ၸႂ် ၶႂ်ႈမႃးလၢတ်ႈၼႄၼႆၶႃႈဢေႃႈ။ ဢပုမ်ႇသွၼ်ၸႂ်ႁူဝ်ၼႆႉတႄႉၵေႃႈဝႃႈ တၢင်းၶႂ်ႈလႆႈၵူၼ်းႁဝ်း ၽီၸွမ်းၸႂ်ဢမ်ႇလႆႈၼႆၶႃႈဢေႃႈ။ မိူဝ်ႈၵွၼ်ႇ မီးၽူႈၸၢႆးၵေႃႉၼိုင်ႈ ၵႂႃႇႁႃႁွၼ်းၽိုၼ်း တီႈၼႂ်းထိူၼ်ႇလိုၵ်ႉလူင်။ ယွၼ်ႉဝႃႈ မၼ်းၸၢႆးၶဝ်ႈၵႂႃႇတီႈထိူၼ်ႇလိုၵ်ႉလူင်ယဝ်ႉၼႃႇလႄႈ ဢမ်ႇတွင်းသဵၼ်ႈတၢင်း တႃႇတေပွၵ်ႈမိူဝ်းၶိုၼ်းၼႆယဝ်ႉ။ ၵၢင်ဝၼ်းၵေႃႈၶမ်ႈမႃး ထိူၼ်ႇလူင်ၼၼ်ႉၵေႃႈ မိုတ်ႈမူတ်းတၼ်းမႃးလႄႈ မၼ်းၸၢႆးၵေႃႈ ဝူၼ်ႉဢမ်ႇပွင်ႇ ဝႃႈတေလႆႈႁဵတ်းၸိူင်ႉႁိုဝ် တေလႆႈပွၵ်ႈသဵၼ်ႈတၢင်းဢၼ်လႂ် မၼ်းၸၢႆးၵေႃႈ ဝူၼ်ႉဢမ်ႇလႆႈၶႃႈ။ မၼ်းၸၢႆးၵေႃႈ ၸင်ႇလႆႈယွၼ်းသူးတီႈၽီၶဝ်တင်းသဵင်ႈဝႃႈ ၽီၶဝ်တင်းလၢႆဢိူၺ်း ၶႅၼ်းတေႃႈမႃးၸွႆႈထႅမ်ပၼ်ၵဝ်ၶႃႈ မႃးၸႃႉပၼ်ၵဝ်ၶႃႈ မႃးၸွႆႈထႅမ်ပၼ်ႁႂ်ႈၵဝ်ၶႃႈ ဢၼ်သဵၼ်ႈတၢင်းမိူဝ်းၶိုၼ်းသေၵမ်း ၼႆယူႇယဝ်ႉ။ ယွၼ်ႉဝႃႈ မၼ်းၸၢႆးၼႆႉ ပဵၼ်ၵူၼ်းမီးတၢင်းယၢမ်ႈ တၢင်းၵႅင်ႉ တၢင်းၵမ် ယဝ်ႉၵေႃႈ မီးသီႇလလီလႄႈ ၵႂၢမ်းယွၼ်းသူးမၼ်းၵေႃႈ ႁွတ်ႈထိုင်ၶုၼ်ၽီလူင်ၵမ်းလဵဝ်ယဝ်ႉ။ ပလၢင်ႇၶုၼ်ၽီလူင်မႆႈလႄႈ ၶုၼ်ၽီလူင်ၵေႃႈ ဢမ်ႇယူႇလႆႈ ၸင်ႇလႆႈလူင်းမႃးၸူးမၼ်းယဝ်ႉ။ ယဝ်ႉၵေႃႈလၢတ်ႈဝႃႈ ၵူၼ်းၸၢႆးဢွၼ်ႇဢိူၺ်း ႁဝ်းတေၼႄသဵၼ်ႈတၢင်းသူ ၼႆသေ ယဝ်ႉၵေႃႈ ဢဝ်ၼိဝ်ႉၸီႉမၼ်း ၸီႉၼႄသဵၼ်ႈတၢင်း ၵူၼ်းၸၢႆးၵေႃႉၼၼ်ႉယဝ်ႉ။ ၵူၼ်းၸၢႆးၵေႃႉၼၼ်ႉၵေႃႈဝႃႈ ၶုၼ်ၽီလူင်ဢိူၺ်း ၵဝ်ၶႃႈၵွင်တၢင်းယူႇတီႈၼႂ်းထိူၼ်ႇလူင်ၼၼ်ႉ မီး 3 ဝၼ်း 3 ၶိုၼ်းယဝ်ႉၶႃႈ။ ၵဝ်ၶႃႈဢမ်ႇလႆႈၵိၼ်လႆႈယမ်ႉ ယဝ်ႉၵေႃႈ ၵဝ်ၶႃႈဢမ်ႇမီးႁႅင်း တွၼ်ႈတႃႇတေသိုပ်ႇၶၢဝ်းတၢင်း တေပွၵ်ႈမိူဝ်းႁိူၼ်းၶႃႈ။ ၶုၼ်ၽီလူင်ႁဝ်း ဢီးလူသေ ၸွႆႈလဵင်ႉပၼ် တၢင်းၵိၼ်တၢင်းယမ်ႉၶႃႈသေၵမ်း ၼႆယူႇယဝ်ႉ။ ၶုၼ်ၽီလူင်ၵေႃႈ ဢဝ်ၼိဝ်ႉၸီႉမၼ်းၸီႉသေ ဢဝ်တၢင်းၵိၼ်တၢင်းယမ်ႉၼၼ်ႉၵေႃႈ ပေႃႇမႃးၽၢႆႇၼႃႈ ၵူၼ်းၸၢႆးၵေႃႉၼၼ်ႉၵမ်းလဵဝ်ယဝ်ႉ။ ၵူၼ်းၸၢႆးၵေႃႉၼၼ်ႉၵေႃႈ ၼင်ႈၵိၼ်ဢိမ်ႇၵိၼ်တဵမ်ယဝ်ႉၵေႃႈ ၽူႈၸၢႆးၵေႃႉၼၼ်ႉၵေႃႈ လၢတ်ႈဝႃႈထႅင်ႈ ၶုၼ်ၽီလူင်ဢိူၺ်း ၶႃႈႁဝ်းၶႂ်ႈယွၼ်းတၢင်းၵိၼ်တၢင်းယမ်ႉ မိူဝ်းလဵင်ႉလူတီႈႁိူၼ်းၶႃႈဢေႃႈ ၼႆယူႇယဝ်ႉ။ ၶုၼ်ၽီလူင်ၵေႃႈ ဢဝ်ၼိဝ်ႉၸီႉမၼ်းၸီႉသေ ဢွၵ်ႇမႃးတၢင်းၵိၼ်သွင်းၼိုင်ႈ ယဝ်ႉၵေႃႈ ဢဝ်ပၼ်မၼ်းၸၢႆးယူႇယဝ်ႉ။ မၼ်းၸၢႆးၵေႃႈဝႃႈ ယိၼ်းၸူမ်းတႄႉယဝ်ႉၶႃႈ ၼႆယူႇယဝ်ႉ။ ၶုၼ်ၽီလူင်ၵေႃႈ တၢင်းၵိၼ်တၢင်းယမ်ႉ လွင်ႈဢၼ်သူၶႂ်ႈလႆႈၶႂ်ႈပဵၼ် ႁဝ်းပၼ်မူတ်းယဝ်ႉ ပဵၼ်သင်သူပႆႇပွၵ်ႈၶိုၼ်းမိူဝ်းႁိူၼ်းလႃႇ ၼႆယူႇယဝ်ႉ။ ၶုၼ်ၽီလူင်ၵေႃႈ လၢတ်ႈၵႂႃႇသဵင်ပွတ်းပွတ်းၸိူင်ႉၼၼ်။ ယဝ်ႉၵေႃႈ ၵူၼ်းၸၢႆးၵေႃႉၼၼ်ႉၵေႃႈ ၸင်ႇလၢတ်ႈၶိုၼ်း ၶုၼ်ၽီလူင်ၶႃႈ ၶႃႈႁဝ်းၶႂ်ႈလႆႈၼိဝ်ႉမိုဝ်းၶုၼ်ၽီလူင်ႁဝ်းဢေႃႈ ၼႆယူႇယဝ်ႉ။ ၼိဝ်ႉမိုဝ်းၵဝ်ၼႆႉ ဢမ်ႇပၼ်ၽႂ်လႆႈ ၼႆသေ လၢတ်ႈၶေႃႈၼၼ်ႉၶေႃႈလဵဝ်ၵေႃႈ ၶိုၼ်းမိူဝ်းမိူင်းၽီၵမ်းလဵဝ်ၶိုၼ်းယဝ်ႉၶႃႈ။ ဢေႃႈၶႃႈ ဢပုမ်ႇႁူဝ်ၼႆႉတႄႉၵေႃႈ မီးဝႆႉတွၼ်ႈသွၼ်ဝႆႉဝႃႈ ၵူၼ်းႁဝ်းၵေႃႈ ၸွမ်းၼင်ႇဢၼ်ႁဝ်းၶႂ်ႈလႆႈလႄႈဢမ်ႇလႆႈ ၸွမ်းၼင်ႇဢၼ်ႁဝ်းၶႂ်ႈပဵၼ်လႄႈဢမ်ႇပဵၼ် ၸိူဝ်းၼၼ်ႉ ယႃႇပေၸႂ်လဵၵ်ႉၶႃႈ။ တေႃႈၼင်ႇၶုၼ်ၽီလူင် ယင်းႁဵတ်းပၼ်ႁဝ်းဢမ်ႇလႆႈတင်းမူတ်းၶႃႈ။ လွင်ႈသင်သေဢမ်ႇဝႃႈ သင်ႁဝ်းၶႂ်ႈလႆႈၶႂ်ႈပဵၼ် ႁဝ်းၵေႃႈလူဝ်ႇၶတ်းၸႂ်ဢဝ်ႁင်းၵူၺ်း ဢမ်ႇတၢပ်ႈလူဝ်ႇၵႂႃႇပႂ်ႉယွၼ်းတီႈပိူၼ်ႈၶႃႈ။ လွင်ႈသင်ၵေႃႈယဝ်ႉ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ယႃႇပေပႂ်ႉမုင်ႈမွင်းပိူၼ်ႈ ယႃႇပေၶႂ်ႈလႆႈတီႈပိူၼ်ႈ ယႃႇပေဝႃႈ ပိူၼ်ႈတေမႃးပၼ်ႁဝ်းၵူၺ်း ပိူၼ်ႈတေမႃးႁဵတ်းပၼ်ႁဝ်း ၸိူင်ႉၼၼ် ယႃႇပေဝူၼ်ႉၶႃႈ။ လွင်ႈသင်သေဢမ်ႇဝႃႈ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ႁဝ်းၵေႃႈလူဝ်ႇၶတ်းၸႂ်ဢဝ်ႁင်းၵူၺ်းၼႆၶႃႈဢေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်ထွမ်ႇတူၺ်းယဝ်ႉ ဢပုမ်ႇႁူဝ်ၼႆႉယဝ်ႉၵေႃႈ သင်မီးတီႈၽိတ်းပိူင်ႈၼႆၵေႃႈ ၶႂၢင်းပၼ်ၼႄၼမ်ၼမ်သေၵမ်းၶႃႈ။ ယွၼ်ႉဝႃႈ ဝီႇတီႇဢူဝ်ႇဢၼ်ၼႆႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်း တွၼ်ႈတႃႇတူဝ်ၶႃႈၼႆၶႃႈဢေႃႈ။ ယဝ်ႉၵေႃႈ ၼင်ႇႁိုဝ်တေဢမ်ႇမီးလွင်ႈတၢင်းၽိတ်း တေဢမ်ႇမီးလွင်ႈၽိတ်းၼၼ်ႉ ၶႃႈၵေႃႈတေၶတ်းၸႂ်ၵႂႃႇထႅင်ႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ မႂ်ႇသုင်ၶႃႈ။ ပၢႆႉပၢႆး။